ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးယဝ်ႉမၼ်းၶႃႈၼေႃႈ။ ဝၼ်းၼႆႉ မၼ်းဢွတ်ႇၶႃႈ 16 ၶႃႈၼေႃႈ။ လ တၢင်ႇ င ၽႅတ်ႈ လဵင်၊ လ တၢင်ႇ င ၽႅတ်ႈ ယၵ်း လဵင်ႈ၊ လ တၢင်ႇ င ၽႅတ်ႈ ယၵ်းၸမ်ႈ လဵင်ႊ၊ လ တၢင်ႇ င ၽႅတ်ႈ ၸမ်ႈၼႃႈ လဵင်ႈ၊ လ တၢင်ႇ င ၽႅတ်ႈ ၸမ်ႈတႂ်ႈ လဵင်ႉ၊ လ တၢင်ႇ င ၽႅတ်ႈ ယၵ်းၶိုၼ်ႈ လဵင်ႊ။ လဵင် လဵင်ႇ လဵင်ႈ လဵင်ႉ လဵင်ႊ လဵင်ႊ။ 17 ၶႃႈၼေႃႈ။ ဝ တၢင်ႇ င ၽႅတ်ႈ ဝဵင်၊ ဝ တၢင်ႇ င ၽႅတ်ႈ ယၵ်း ဝဵင်ႇ၊ ဝ တၢင်ႇ င ၽႅတ်ႈ ၸမ်ႈ ဝဵင်ႈ၊ ဝ တၢင်ႇ င ၽႅတ်ႈ ၸမ်ႈၼႃႈ ဝဵင်း၊ ဝ တၢင်ႇ င ၽႅတ်ႈ ၸမ်ႈတႂ်ႈ ဝဵင်ႉ၊ ဝ တၢင်ႇ င ၽႅတ်ႈ ယၵ်းၶိုၼ်ႈ ဝဵင်ႊ။ ဝဵင် ဝဵင်ႇ ဝဵင်ႈ ဝဵင်း ဝဵင်ႉ ဝဵင်ႊ။ 18 ၶႃႈၼေႃႈ။ ႁ တၢင်ႇ င ၽႅတ်ႈ ႁဵင်၊ ႁ တၢင်ႇ င ၽႅတ်ႈ ယၵ်း ႁဵင်ႇ၊ ႁ တၢင်ႇ င ၽႅတ်ႈ ၸမ်ႈ ႁဵင်ႈ၊ ႁ တၢင်ႇ င ၽႅတ်ႈ ၸမ်ႈၼႃႈ ႁဵင်း၊ ႁ တၢင်ႇ င ၽႅတ်ႈ ၸမ်ႈတႂ်ႈ ႁဵင်ႉ၊ ႁ တၢင်ႇ င ၽႅတ်ႈ ယၵ်းၶိုၼ်ႈ ႁဵင်ႊ။ ႁဵင် ႁဵင်ႇ ႁဵင်ႈ ႁဵင်း ႁဵင်ႉ ႁဵင်ႊ။ 19 ၶႃႈၼေႃႈ။ ဢ တၢင်ႇ င ၽႅတ်ႈ ဢဵင်၊ ဢ တၢင်ႇ င ၽႅတ်ႈ ယၵ်း ဢဵင်ႇ၊ ဢ တၢင်ႇ င ၽႅတ်ႈ ၸမ်ႈ ဢဵင်ႈ၊ ဢ တၢင်ႇ င ၽႅတ်ႈ ၸမ်ႈၼႃႈ ဢဵင်း၊ ဢ တၢင်ႇ င ၽႅတ်ႈ ၸမ်ႈတႂ်ႈ ဢဵင်ႉ၊ ဢ တၢင်ႇ င ၽႅတ်ႈ ယၵ်းၶိုၼ်ႈ ဢဵင်ႊ။ ဢဵင် ဢဵင်ႇ ဢဵင်ႈ ဢင်း ဢဵင်ႉ ဢဵင်ႊ။ ဢေႃႈၶႃႈ လူဢွၼ်ၶႃႈၼေႃႈ 16 ၶႃႈ။ လိင် လိင်ႇ လိင်ႈ လိင်း လိင်ႉ လိင်ႊ။ 17 ၶႃႈ။ ဝိင် ဝိင်ႇ ဝိင်ႈ ဝိင်း ဝိင်ႉ ဝိင်ႊ။ 18 ၶႃႈ။ ႁိင် ႁိင်ႇ ႁိင်ႈ ႁိင်း ႁိင်ႉ ႁိင်ႊ။ 19 ၶႃႈၼေႃႈ။ ဢိင် ဢိင်ႇ ဢိင်ႈ ဢင်း ဢိင်ႉ ဢိင်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပၼ်ပီႈၼွင်ႉတႆးလႃႉၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ တဵၵ်းၵေႃႉတေႁၼ်သွင်ၵေႃႉ တဵၵ်းသွင်ၵေႃႉတေႁၼ်သီႇၵေႃႉ တဵၵ်းသၢမ်ၵေႃႉတေႁၼ်ႁူၵ်းၵေႃႉၼႆၶႃႈၼေႃႈ။ ပေႃးတဵၵ်းသျႄးၼမ်ၼမ်ၼႆၵေႃႈ တေလႆႈမေႃၸွမ်းၵၼ်ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ တူဝ်လႂ်ပွင်ႇၸႂ်ၼၼ်ႉ တွင်ႈတၵ်ႉၶဝ်ႈမႃးထၢမ်တႂ်ႈဝီႇတီႇဢူဝ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။